မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 24 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ၶၢဝ်ႇလႆႈယိပ်းပႃးတင်းသွင်ႁူဝ်ၶေႃႈၶၢဝ်ႇသေ တေမႃးၽၢၵ်ႇတွၼ်ႈထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းမိူင်းႁူမ်ႈတုမ်လၵ်ႉၶဝ်ႈမိူင်းထႆး ထုၵ်ႇတီႉၺွပ်းတင်းၼမ်။ ႁူဝ်ၶေႃႈၶၢဝ်ႇထီႉသွင် မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ မိူင်းတႆးပႃး 15 ၸႄႈဝဵင်း ၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၵူၼ်းမိူင်းႁူမ်ႈတုမ်လၵ်ႉၶဝ်ႈမိူင်းထႆး ထုၵ်ႇတီႉၺွပ်းတင်းၼမ် ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 4 ပီ 2026 လိူၼ် 6 မႂ်ႇ 9 ၶမ်ႈ ပီတႆး 2120 ၼီႈ ၽၢႆႇတၢင်းၸဝ်ႈၼႃႈတီႈထႆး ၶဝ်တီႉၺွပ်းလႆႈ ၵူၼ်းမိူင်းႁူမ်ႈတုမ် ဢၼ်လၵ်ႉလွမ်ၶဝ်ႈမိူင်းထႆး လူၺ်ႈၽိတ်းမၢႆမီႈ တီႈၼႂ်းဢိူင်ႇထႃႈၶၢမ်ႈ ၸႄႈဝဵင်းထႃႈသႄး ၸႄႈတွၼ်ႈၶျုမ်းၽွၼ်းၼၼ်ႉ တင်းမူတ်း 19 ၵေႃႉ ပဵၼ်ၸၢႆး 11 ၵေႃႉ လႄႈ ယိင်းပႅတ်ႇၵေႃႉ ၼႆၶႃႈဢေႃႈ။ ၵူၼ်းမိူင်းႁူမ်ႈတုမ် ဢၼ်ထုၵ်ႇတီႉၺွပ်းၼႆႉ ယိူင်းဢၢၼ်းၸႂ်ႉမိူင်းထႆး ပဵၼ်သဵၼ်ႈတၢင်းလတ်းၽၢၼ်ႇ တႃႇၶဝ်ႈၵႂႃႇႁဵတ်းၵၢၼ်တီႈမိူင်းမလေးသျႃးလႄႈ မိူဝ်ႈထိုင်တီႈယိူင်းမၢႆယဝ်ႉၼၼ်ႉ တေလႆႈၸၢႆႇၵႃႈၵႃးပၼ်တီႈၼၢႆးၼႃႈ ၼိုင်ႈၵေႃႉလႂ် 40,000 ဝၢတ်ႇ ဝႃႈၼႆ။ တေႃႈၼင်ႇၼၼ် တီႈၼႂ်းဢိူင်ႇၵဵင်းရၵ်ႉၼွႆႉ ၸႄႈဝဵင်းပၢင်းပႃးဢိၼ်း ၸႄႈတွၼ်ႈၽြႃးၼၶွၼ်းသီဢယုတ်ႉထယႃးၼၼ်ႉၵေႃႈ ၽၢႆႇတၢင်းၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈ ၵူၼ်းမိူင်းႁူမ်ႈတုမ်လၵ်ႉၶဝ်ႈမိူင်းထႆး တင်းမူတ်းပႅတ်ႇၵေႃႉလႄႈ ၵူၼ်းတေႃႉသူင်ႇၼိုင်ႈၵေႃႉ ဝႃႈၼႆ။ ၵူၼ်းမိူင်းႁူမ်ႈတုမ်ၸိူဝ်းၼႆႉသမ်ႉ တေဢၢၼ်းၶဝ်ႈၵႂႃႇႁဵတ်းၵၢၼ်တီႈၼႂ်းဝဵင်းလူင်မိူင်းၵွၵ်ႇသေ လႆႈၸၢႆႇပၼ်ၵႃႈၼၢႆးၼႃႈ ၼိုင်ႈၵေႃႉလႂ် 17,000 ဝၢတ်ႇလႄႈ ဢၼ်ပဵၼ်ၵူၼ်းတေႃႉသူင်ႇၼၼ်ႉသမ်ႉ လႆႈႁပ်ႉၵႃႈၸၢင်ႈၼၢႆးၼႃႈ တေႃႇၵေႃႉလႂ် 1,000 ဝၢတ်ႇ ဝႃႈၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 4 ပီ 2026 ပူၼ်ႉမႃးၼႆႉ ၽၢႆႇတၢင်းၸဝ်ႈၼႃႈတီႈထႆး ၶဝ်ႈၵႂႃႇၵူတ်ႇထတ်းတီႈႁိူၼ်းလိုဝ်ႈသဝ်းတီႈၼိုင်ႈ ၼႂ်းဢိူင်ႇမႄႈတမ် ၸႄႈဝဵင်းမိူင်း ၸႄႈတွၼ်ႈၽယဝ်းၼၼ်ႉ တီႉၺွပ်းလႆႈ ၵူၼ်းမိူင်းႁူမ်ႈတုမ်လၵ်ႉၶဝ်ႈမိူင်းထႆး တင်းမူတ်း 63 ၵေႃႉ ပဵၼ်ၸၢႆး 33 ၵေႃႉလႄႈ ယိင်း 30 ၵေႃႉ။ ၼႂ်းၶဝ်ၸိူဝ်းၼႆႉ တေပဵၼ်ၸၢဝ်းၶိူဝ်းပဢူဝ်း ၸၢဝ်းၶိူဝ်းတႆးလႄႈ ယၢင်းၸိူဝ်းၼႆႉသေ လႆႈၸၢႆႇၵႃႈၵႃးပၼ်တီႈၼၢႆးၼႃႈ ၼိုင်ႈၵေႃႉလႂ် 8,500 ထိုင် 10,000 ဝၢတ်ႇ ၼႆယဝ်ႉ။ ၸိူင်ႉႁိုဝ်ၵေႃႈလီ ၵူၼ်းဢၼ်တေႃႉသူင်ႇလႄႈ ၵူၼ်းမိူင်းႁူမ်ႈတုမ် ဢၼ်လၵ်ႉလွမ်ၶဝ်ႈမိူင်းထႆး လူၺ်ႈၽိတ်းမၢႆမီႈသေ ထုၵ်ႇတီႉၺွပ်းၸိူဝ်းၼၼ်ႉ ၽၢႆႇတၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် တေသၢင်ႈပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈၸိုင်ႈမိူင်းမီးၼၼ်ႉ ဝႃႈၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၸိူဝ်းဢၼ်တေၵႂႃႇမိူင်းထႆးၵေႃႈ ၽၢင်ႉသတိၵၼ် ယႂ်ႇယႂ်ႇၼမ်ၼမ်ၶႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ၼႂ်းမိူင်းတႆးပႃး 15 ၸႄႈဝဵင်း ၼႆၸွမ်းၵၼ်ၶႃႈ။ မိူဝ်ႈဝႃးၼႆႉ ဝၼ်းထီႉ 23 4 လိူၼ် 2026 ယၢမ်းၵၢင်ၶမ်ႈ ၸွမ်ၸိုင်ႈ ဢူးမိၼ်းဢွင်ႇလၢႆႇ ဢၼ်လုၵ်ႉတီႈသိုၵ်းမၢၼ်ႈယိုတ်းမိူင်းသေ ၶိုၼ်ႈမႃးၼၼ်ႉ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ် တင်းသဵင်ႈ 60 ၸႄႈဝဵင်း ၼႂ်းၸႄႈတိူင်းလႄႈၸႄႈမိူင်း ႁူမ်ႈပႃးၸႄႈဝဵင်းၼႂ်းၼႃႈတီႈသိုၵ်းရၶႅင်ႇၵုမ်းၵမ် ၼႆၶႃႈဢေႃႈ။ ၵွၼ်ႇၼႃႈပၢင်လိူၵ်ႈတင်ႈပွမ်ၼႆႉ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇၵိုတ်းဝႆႉငဝ်းလၢႆးၶိုၵ်ႉၶၵ်ႉသေ ၸတ်းႁဵတ်းပၢင်လိူၵ်ႈတင်ႈ ႁႂ်ႈယဝ်ႉတူဝ်ႈ ၶွတ်ႇၽွတ်ႈၸုမ်းလူင်ပွင်ၸိုင်ႈ ၸတ်းၶၢႆႉလၢႆႈႁွင်ႈၵၢၼ်လႄႈ ၶႃႈႁၢပ်ႇၵၢၼ်ၶုၼ် ႁႂ်ႈယဝ်ႉတူဝ်ႈယဝ်ႉ ၶိုၼ်းသိုပ်ႇပိုၼ်ၽၢဝ်ႇဢွၵ်ႇ သဵၼ်ႈမၢႆၸႄႈဝဵင်းငဝ်းလၢႆးၶိုၵ်ႉၶၵ်ႉ ထႅင်ႈၵမ်းၼိုင်ႈ ပဵၼ်ၵမ်းဢွၼ်တၢင်းသုတ်း ဝႃႈၼႆၶႃႈ။ ၽူႈလူင်ႉလႅၼ်ႇၵၢၼ်မိူင်း မိူင်းတႆးလႄႈမိူင်းႁူမ်ႈတုမ် ထတ်းသၢင်လၢတ်ႈၼႄတီႈၽူႈတွႆႇႁွၵ်ႈဝႆႉဝႃႈ ၶႃႈထၢင်ႇတႄႉ ပိူင်ယႂ်ႇၶဝ် ၵွပ်ႈမၼ်းလွၵ်ႇငိူတ်ႈ လွင်ႈပၢၼ်ႇပွင် ၽွင်းငမ်းႁၢဝ်ႈႁႅင်း မိူင်းတႆးပွတ်းႁွင်ႇတႄႉ ဢေႃးၸႃႇမိူင်းၶႄႇ ႁူမ်ႇငမ်းၸွႆႈလႄႈ ၶဝ်ဢမ်ႇတၢပ်ႈမႆႈၸႂ်လူင်လၢင်။ ၵူၺ်းၵႃႈ ဢဝ် 2008 ဝႃႈသေ တေလႆႈၸႂ်ႉၸုမ်းလွႆၶႄႇၵူဝ်းၵၢင်ႉ ထွႆပၼ်ၼႃႈတီႈ ၸိူဝ်းဢမ်ႇၸႂ်ႈၶွပ်ႇလႅၼ်လိၼ် ၽွင်းငမ်းႁင်းၶေႃၶဝ်ၼၼ်ႉယူႇ လၢတ်ႈဢမ်ႇထွမ်ႇၸိုင် ၸၢင်ႈပဵၼ်ပၢင်တိုၵ်းဢေႃႈ ဝႃႈၼႆ။ ၼႂ်း 60 ၸႄႈဝဵင်း ဢၼ်ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉထႅင်ႈပွၵ်ႈၵမ်းႁႅၵ်ႈ ဝၢႆးလင် မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈၼႆႉ ဢမ်ႇပႃးၼႃႈတီႈသိုၵ်းဝႃႉၵုမ်းၵမ်ဝႆႉသေ သမ်ႉသႂ်ႇပႃးၼႃႈတီႈမိူင်းလႃး NDAA တင်းတပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼၼ်ႉ ၼႆၶႃႈဢေႃႈ။ မိူၼ်ၼင်ႇ ၸႄႈဝဵင်းၼမ်ႉတူႈ၊ မၢၼ်ႈပဵင်း၊ ၵူတ်ႉၶၢႆ၊ ၼမ်ႉၶမ်း၊ သႅၼ်ဝီ၊ ၵုၼ်လူင်၊ ၼမ်ႉသၼ်ႇ၊ မၢၼ်ႈတူင်ႈ၊ ႁူဝ်ပၢင်ႇ၊ ၵၢတ်ႇၵဝ်ႇ ဢမ်ႇၼၼ် ႁွင်ႉလၢဝ်ၵၢႆး၊ ၵွင်းၸၢင်ႉ၊ မိူင်းမိတ်ႈ၊ ၵျွၵ်ႉမႄး၊ သီႇပေႃႉ လႄႈ မိူင်းလႃး ၸဵမ်ၸိူဝ်းၼႆႉ ၼႆၶႃႈ။ ငဝ်းလၢႆးၶိုၵ်ႉၶၵ်ႉ မီးဢႃႇယုႁိုင် ၶၢဝ်းတၢင်း 90 ဝၼ်း ၼႂ်းၸႄႈတိူင်းလႄႈၸႄႈမိူင်း ဢၼ်ထုၵ်ႇပိုၼ်ၽၢဝ်ႇဝႆႉၼႆႉ ဝဵင်းမိူင်းတႆး ပႃးၼမ်လိူဝ်ပိူၼ်ႈသုတ်းထီႉၼိုင်ႈ၊ ၼမ်သုတ်းထီႉသွင်သမ်ႉ ပဵၼ်ၸႄႈမိူင်းရၶႅင်ႇ ပႃး 14 ၸႄႈဝဵင်း၊ ၸႄႈမိူင်းၶၢင် ပႃးႁႃႈၸႄႈဝဵင်း၊ ၸႄႈမိူင်းယၢင်းလႅင် ပႃးသၢမ်ၸႄႈဝဵင်း၊ ၸႄႈမိူင်းယၢင်းၽိူၵ်ႇ ပႃးသွင်ၸႄႈဝဵင်း၊ ၸႄႈဝဵင်းမိူင်းၶျၢင်း ပႃးၸဵတ်းၸႄႈဝဵင်း၊ တိူင်းၸႄႈၵႅင်း ပႃးပႅတ်ႇၸႄႈဝဵင်း၊ တိူင်းမၵူၺ်း ပႃးႁႃႈၸႄႈဝဵင်း၊ တိူင်းဝဵင်းလိူဝ်ႇ မၼ်းတလေးသမ်ႉ ပႃးၼိုင်ႈၸႄႈဝဵင်း ၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ၸႂ်ႉတိုဝ်းလၵ်းပိူင် 2008 ၾိင်ႈမိူင်း မတ်ႉတႃ 413 မတ်ႉတႃၽႄၶႃႉၼၼ်ႉသေ ယုၵ်ႉဢဝ်ၵၢၼ်ၽွင်းငမ်း ၵၢၼ်တႅပ်းတတ်းတြႃး ၵၢၼ်တတ်းသိၼ်ၸႄႈဝဵင်း ၸိူဝ်းၺႃးပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉဝႆႉ တႃႇ 3 လိူၼ်ၼၼ်ႉ ပၼ်တီႈၸွမ်ၸိၵ်းသိုၵ်းမၢၼ်ႈၵေႃႉမႂ်ႇ ဢၼ်တၢမ်တူဝ်မၼ်း မွပ်ႈဢႃႇၼႃႇဢမ်းၼၢတ်ႈပၼ်ၼၼ်ႉထႅင်ႈ ၼႆၶႃႈဢေႃႈ။ ယွၼ်ႉသိုပ်ႇပိုၼ်ၽၢဝ်ႇဝႆႉဝႃႈ ႁၢဝ်ပဵၼ်ပိုၼ်ႉတီႈသိုၵ်းၵုမ်းၵမ်ၽွင်းငမ်းလႄႈ ၸႄႈဝဵင်း 60 တီႈ ၸိူဝ်းပဵၼ်ဝႆႉယူႇၼႂ်းငဝ်းလၢႆးၶိုၵ်ႉၶၵ်ႉၼၼ်ႉ ၸွမ်းၼင်ႇလၵ်းမိူင်း 2008 ၸိုင် မီးလွင်ႈဝႆႉ 23 ဢၼ်လႄႈ တေလႆႈၶိုၼ်ႈလုမ်းတြႃးသိုၵ်းသေ ၼမ်လႄႈဢေႇ တေလႆႈၵူတ်ႇထတ်းၵႂႃႇထႅင်ႈယူႇ ၼႆၶႃႈဢေႃႈ။ ၽိင်ႈမိူင်း မတ်ႉတႃ 412 ၵႃႉ မတ်ႉတႃ 413 မတ်ႉတႃၽႄၶႃႈ ဢၼ်ပႃးၼႂ်းလၵ်းမိူင်း 2008 ၼၼ်ႉ ၽွင်းပႃႇတီႇၼူၵ်ႉယုင်း NLD ဢွင်ႇပေႉပၢင်လိူၵ်ႈတင်ႈ ၽူႈၼမ်းၼႂ်းၸုမ်းလူင်ပွင်ၸိုင်ႈၼႂ်းသၽႃး ၶတ်းၸႂ်ယႃႉဢွၵ်ႇပႅတ်ႈ ႁႂ်ႈပဵၼ်တၢင်းၵၢၼ်ယူႇသေတႃႉ သဵင်ၵၢင်ၸႂ် ၽူႈတႅၼ်းၽွင်းသၽႃး ၸိူဝ်းၵမ်ႉထႅမ်ႁၼ်လီတႃႇယႃႉဢွၵ်ႇပႅတ်ႈၼၼ်ႉ ဢမ်ႇပူၼ်ႉ 75% လႄႈ ဢမ်ႇဢွင်ႇမၢၼ်မႃး ဝႃႈၼႆၶႃႈဢေႃႈ။ ဢမ်ႇသၢင်ႇထုၵ်ႇသေ မိူင်းတႆးပွတ်းႁွင်ႇ ၸၢင်ႈႁူပ်ႉထူပ်းၺႃးပၢင်တိုၵ်းထႅင်ႈၵမ်းၼိုင်ႈယူႇ။ သင်ၸိူဝ်ႉဝႃႈ TNLA လႄႈ သိုၵ်းၵူဝ်းၵၢင်ႉ MNDAA ဢမ်ႇထွမ်ႇၵႂၢမ်းသင်ႇသိုၵ်းမၢၼ်ႈ ပေႃးၼႆၸိုင် ၸၢင်ႈတေၵိူတ်ႇပၢင်တိုၵ်းၶိုၼ်ႈယူႇၼႆၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။